ၸိူင်းပွတ်းဢွၼ်ႇ ၶွင်ႉယူႇထုပ်ႉ ဢွမ်တွၼ်ႈ ဢီးပွၵ်ႉဢီးယၢဝ်း ၼႄႁၢင်ႈၶမ်းဢွၼ်ႇ လႆႈလၢႆႈယဵၼ်။ မႂ်းလႆႈႁွင်ႉလႄႈၼႄႇ။ ႁူႉလႄႈ ၵႂႃႇတိၵ်းတိၵ်းဢိူဝ်ႈ။ ၵႂႃႇႁႃၽူဝ်ၼွႆႉဢႃႈ။ ၵႂႃႇႁႃၽူဝ်ၼႆႉၼႃႇ။ ဝႃႈၼၼ်လႄႈ။ ဢလူဝ်း မႂ်းယၢင်ႇမႂ်းပႆႇယၢဝ်းၼႄႇ။ ဢလူဝ်း ပွၵ်ႈပွၵ်ႈ မႃးၵွတ်ႇၶေႃးမၼ်းယၢႆပိူၼ်ႈၼၼ်ႉၼႄႇ။ ဢလူဝ်း ၶၢမ်ႇတႄႉတႄႉၵေႃႈ။ ဢီးၼႆႉၵေႃႈ ဝၢႆးႁူဝ်ဝၢင်းၼႆႉ ၶဵၼ်ဢဝ်ၵူၼ်းဢဝ်ဝႆႉမႃးၵေႃႈ ႁဵတ်းၼႆဢိူဝ်ႈ။ ပွၵ်ႈ ဢီးယၢဝ်း ဢီးပွၵ်ႈ ဢီးယၢဝ်း ၼႃႈလူင်မႆႈပွၵ်ႈဝႃႈ ပွၵ်ႈ ပီႈၵေႃႈပီႈ ပွၵ်ႈၵေႃႈပွၵ်ႈ ၵေႃႈဢမ်ႇၶႂ်ႈဝႃႈသင်ဢဝ်ဝႃႈ မၼ်းတေမႃးဝႃႈၵေႃႈ ယၢဝ်းၼႃႇ ပွၵ်ႈႁဵၼ်းမႃးၵေႃႈ ဢမ်ႇယၢမ်ႈႁၼ်ၵၼ်လႄႈၵေႃႈ ၸိုင်ဢႃႈ ၼႃႈလူင်မႆႈၵေႃႈ ဝႃႈၼႃႈသွင်ႇသၢႆႉၼေႃႈ ပဵၼ်သင် ၵေႃႈလႆႈယဵၼ်ၸႂ်ဝႆႉၵွၼ်ႇ။ မႂ်းမေႃယဵၼ်ၸႂ်ၼႆၵႃႈ မိူဝ်ႈၶိုၼ်းၼႆႉ ယၵ်ႉတူၺ်းမၢၼ်ႇတီႈၼူၼ်း မႂ်းမႃးဝႃႈၵဝ်ယၢဝ်းၼႆၼႆႉ ၵူၼ်ႈယႂ်ႇ ၼူမ်းယႂ်ႇ ဢူၵ်းလႅင် ၵမ်ၶႂ်ႈလၢတ်ႈသင်ၵေႃႈ မႂ်းလၢတ်ႈယဝ်ႉဢႃႈ။ ႁူဝ်ၼႃႈၽၢၵ်ႇၵၢင်ႈ ၵၢင်ႈပိုတ်ႇ တၢႆ မႂ်းမိူဝ်ႈတဵၵ်းၼမ်ႉသႂ်ႇဢၢင်ႇ မႂ်းၶိုၼ်းယၵ်ႉတူၺ်းၼႃႈမႂ်းဢိတ်းလူးဢႃႈ မႂ်းၶိုၼ်းယၢဝ်း ၶေႃး ၶူၼ်ၼင်လႅမ် ပေႃးၼၼ်ၵလႃး ၼူမ်းသမ်ႉၽႅပ်ႉ ၵူၼ်ႈသမ်ႉၽႅပ်ႉ ႁူဝ်ၼႃႈၽၢၵ်ႇဝႃႈသမ်ႉ ပေႃးၼၼ်ဢီႈသင်ႁူႉ ၵူၼ်းႁဵတ်းႁၢင်ႈလီၵူၺ်းဝႃႈၼၼ် ယွမ်းၶုၼ်တႃၼႆႉ ၵူၼ်းႁၢင်ႈၸႃႉၵူၺ်း ႁဵတ်းႁၢင်ႈ မႂ်းၶႂ်ႈႁူႉ မႂ်းတေဝႃႈမႂ်းႁၢင်ႈလီၵႃႈႁိုဝ် မႂ်းသမ်ႉမႃးလၢတ်ႈၵဝ်ၼႆႉ။ ဢၼ်ၼႆႉၵေႃႈႁၢင်ႈလီ မႂ်းႁၢင်ႈလီၵႃႈလႄႈ ဢီႈသင်ဝႃႈမႂ်းသုင်ဢေႃႈၵႃႈ မႂ်းဝႃႈၵေႃႈပွၵ်ႈၼႆႉ ၽူႈသိုဝ်ႇလူဝ်ႇၶေႃးသမ်ႉယၢဝ်း ၽူႈသိုဝ်ႇလူဝ်ႇၼူမ်းၽႅပ်ႉ ၵူၼ်ႈၵေႃႈသမ်ႉၽႅပ်ႉ ၽႅပ်ႉတႄႉ။ မိူဝ်ႈလဵဝ်ၵႂႃႇတူၺ်းၼႂ်းထီႇဝီႇဢိတ်း မႃးၼႃႈ ပိူၼ်ႈၸွင်ႇယၢၼ်တႃၶွင်ယႂ်ႇဢိတ်းၸိူဝ်းၼႆႉ မၼ်းတႄႉလူး တေဝႃႈမႂ်းလဝ်ႈၼႃႇၵေႃႈဢမ်ႇၸႂ်ႈ မႃးႁွင်ႉဝႃႈ ဢီးပွၵ်ႈ ဢီးပွၵ်ႈ။ ဢလူဝ်း ၵဝ်ဝႃႈၵဝ်လဝ်ႈၼႃႇၼႆႉ။ လဝ်ႈယၢင်ႇမႄႈ ၵူၼ်းႁၢင်ႈၸႃႉၵူၺ်း ႁဵတ်းႁၢင်ႈ။ ၼႂ်းပွၵ်ႉသီႇၼႆႉ ၵဝ်လဝ်ႈႁေပိူၼ်ႈၼႃႇဝႃႈ။ ၼႂ်းပွၵ်ႉသီႇ မႂ်းလဝ်ႈပိူၼ်ႈ ၵဝ်လႆႈၼႂ်းလၢႆးၶႃႈၼႆႉ ၵဝ်ႁၢင်ႈလီပိူၼ်ႈၵွၼ်ႇၼႆႉ။ ယိၼ်းၸႅမ်ႈလႄႈၵူၺ်းၼႃႇ မၼ်းၶႂ်ႈပဵၼ်ႁိုဝ်ဢႃႈ။ ၵဝ်ၶႂ်ႈပဵၼ်သထေး။ ပဵၼ် မီးၶဝ်ဢေႃႈၼႃႇ။ မၼ်းပဵၼ်မူၺ်ဢႃႈလႃႈ။ တႄႉလႃႈ မူၺ်။ လဵဝ်ပႆႇၸႂ်။ ၸိူင်ႉၼႆ ပိူၼ်ႈဝႃႈလီႁၵ်ႉ ၸိူင်ႉမႂ်းၼႆႉ။ ၵေႃႈဝႃႈၸိူင်ႉမႂ်း မီးၶေႃႈၸိူင်ႉမႂ်း လီႁၵ်ႉၵဝ်လႆႈ တေလီႁၵ်ႉၵဝ် ပေႃးၵဝ်ပဵၼ်မူလႄႈ မီးၶေႃႈၼႃႇလႄႈ ၸိူင်ႉလီႁၵ်ႉၵၼ်လႄႈဢႃႈ။ ပေႃးပီႈၼႆႉ ၶႅၼ်းၼႃႇဝႃႈ။ ၼိုင်ႈၵမ်းပီႈ သွင်ၵမ်းပီႈ မႄႈသုမ်ႇလဵၵ်ႉလႄႈ မီးၶေႃႈၵၼ်ယူႇၼႆႉ။ ဢႃႈ လူဝ်ႇၵေႃႈ ၼွင်ႉၵူဝႃႈၼႆႉ မႂ်းၶႂ်ႈႁူႉ။ ၵေႃႈဝႃႈလႄႈ မႂ်းပေႃးၸၢင်ႈဝႆႉၼေႃႈ။ ၸိူင်ႉၼၼ်ၼေႃႈ။ ၵေႃႈဝႃႈလႄႈ မႄႈဢဝ်လဵင်ႉၵေႃႈလႆႈလႄႈ။ ဢီးယၢဝ်း ဢီးပွၵ်ႈ ဢီးယၢဝ်း ဢီးပွၵ်ႈ ဢီးယၢဝ်း ဢီးပွၵ်ႈ ဢီးယၢဝ်း ၶတ်းၶႄမႃးဝႃႈ ၵေႃႈလႆႈမိူဝ်း။ မိူဝ်းၵေႃႈမိူဝ်းလူး ၵေႃႈၸၢင်ႈမိူဝ်းမႃးႁွင်ႉၵေႃႈလႃႈ ႁွင်ႉၵေႃႈပဵၼ်မိူဝ်းၵႄႈ မိူဝ်း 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 မိူဝ်း။ မၼ်းၵေႃႈၶိုၼ်းၼၼ်ႉၵေႃႈဝႃႈ။ သင်ဝႃႈလႆႈၸႂ်ၸိူင်ႉႁိုဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။